မႂ်ႇသုင်ၶႃႈ မႂ်ႇသုင်ၼႂ်းဝၼ်းထီႉ 20 12 လိူၼ် ပီ 2025 ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶၢဝ်ႇၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ယၢမ်းၼပ်ႉယမ်ထိုင် သင်ႇၶႃႇၸဝ်ႈ လႄႈ ပထဝီၵေႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်း ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈ ၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေမႃးတေႃႇတႆႇၶႆႈၶၢင်ႈၼႄ ပီႈၼွင်ႉၶဝ်ၵႂႃႇ လၢႆလၢႆလွင်ႈ လၢႆလၢႆဢၼ် တီႈၼႂ်းမိူင်းတႆးႁဝ်းၶႃႈၼၼ်ႉ မီးၸိူင်ႉႁိုဝ် ပဵၼ်ၸိူင်ႉႁိုဝ် ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၵွပ်ႈပိူဝ်ႈဝႃႈ ပိူင်ပဵၼ်မၼ်း ပဵၼ်မႃးၼႂ်းမိူင်းတႆးႁဝ်းၶႃႈလႄႈသင် ဢၼ်ဢမ်ႇလႆႈႁူႉၽႂ်ႁူႉတၢင်းမၼ်းလႄႈသင် ၵွပ်ႈပိူဝ်ႈဝႃႈ ၵွပ်ႈပိူဝ်ႈၵၢၼ်မိူင်းႁဝ်းၶႃႈလႄႈသင် ၼႆၶႃႈၼေႃႈ။ ၵူၺ်းၵႃႈ ႁဝ်းတေမႃးထတ်းတူၺ်း လွင်ႈၼႂ်းၵၢၼ်ပၼ်ပဵၼ်ပၼ်ႁႃ မိူဝ်ႈၼႂ်းဝၼ်းထီႉ 18 ၼၼ်ႉၶႃႈၼေႃႈ။ ၼႂ်းဝၼ်းထီႉ 18 ၼၼ်ႉ ဢၼ်ၸုမ်းသိုၵ်းမၢၼ်ႈၶဝ် လႆႈၶဝ်ႈတီႉယွပ်း ၸုမ်းၵျႃႇၽႅၼ်ႉ လႄႈ ယွပ်းလႆႈၵူၼ်းသိုၵ်း SSPP သၢမ်ၵေႃႉ တီႈၼႂ်းၸႄႈဝဵင်းသီႇပေႃႉ ၼႂ်းၸႄႈဝဵင်းၼမ်ႉလၼ်ႈၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ဢမ်ႇႁၼ်ၽၢႆႇၶၢဝ်ႇ SSPP ၶဝ် ဢွၵ်ႇမႃးတူဝ်ႈတွပ်ႇ လႄႈ တၢင်ႇၶၢဝ်ႇလၢတ်ႈၼႄ သပ်းလႅင်းၼႄ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈၵႂႃႇ ၸိူင်ႉၼၼ်ၸိူင်ႉၼႆၼႆႉ ဢမ်ႇၸႂ်ႈၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈပိူင်ပဵၼ်ဢၼ်ၼႆႉ ၵွပ်ႈပိူဝ်ႈသင်ၼႆ SSPP ၼၼ်ႉ တိုၼ်းတေလႆႈယွမ်းႁပ်ႉ လွင်ႈတၢင်းၽိတ်းဢၼ်လႆႈပဵၼ် တၢင်းၽိတ်းဢၼ်လႆႈၵေႃႇႁဵတ်းဝႆႉၼၼ်ႉၼႆၶႃႈ။ လိၵ်ႈပိုၼ်ၽၢဝ်ႇ ဢၼ်သူၸဝ်ႈပိုၼ်ၽၢဝ်ႇၼၼ်ႉ ပဵၼ်လွင်ႈလွၵ်ႇလႅၼ်ပႅတ်ႉ ပေႃႈမႄႈပီႈၼွင်ႉၵူၼ်းမိူင်း လႄႈ လုၵ်ႈၼွင်ႉတပႄးသူၸဝ်ႈၶိုၼ်းၵူၺ်း။ ၵူၺ်းၵႃႈ ၵူၼ်းၵေႃႉသိုၵ်းၵေႃႉႁၢၼ် SSPP ႁဝ်းၶႃႈ ဢၼ်ထုၵ်ႇတီႉယွပ်းၼၼ်ႉ တေလႆႈၼူမ်ႉမီးၵၼ်တင်းသိုၵ်းမၢၼ်ႈႁေ ပွႆႇပၼ်ၶိုၼ်းယူႇႁႃႉ၊ ဢမ်ႇၼၼ် တေလႆႈယွပ်းဢဝ်တူဝ်ၶဝ်ၸိူဝ်းၼႆႉ သူင်ႇမွပ်ႈဢၢပ်ႈပၼ်တၢင်းမိူင်းၶႄႇယူႇႁႃႉၼႆ ဢၼ်ၼႆႉ SSPP ႁဝ်းၶႃႈ ႁဵတ်းသင်ဢမ်ႇဢွၵ်ႇမႃးသပ်းလႅင်းလႄႈပိုၼ်ၽၢဝ်ႇ၊ ႁဵတ်းသင်လႄႈဢမ်ႇဢွၵ်ႇမႃးသပ်းလႅင်းၼႄ ပေႃႈမႄႈပီႈၼွင်ႉၵူၼ်းမိူင်းလႄႈ ၵေႃႉသိုၵ်းၵေႃႉႁၢၼ် ၼႂ်းမုၵ်ႉၸုမ်း SSPP ႁဝ်းၶႃႈ ႁႂ်ႈမီးႁႅင်းၸႂ် တႃႇတေတေႃႇသူႈၵႂႃႇထႅင်ႈၼၼ်ႉၼႆ ယႃႇပေႁဵတ်းႁႂ်ႈမၼ်းႁၢႆလၢႆၵႂႃႇ ၸွမ်းၵႄႈၸွမ်းမူင်ႈ မိူၼ်ၸိူင်ႉၼင်ႇ တီႈၵႃႈပူၼ်ႉမႃးၸိူဝ်းၼၼ်ႉသေၵမ်းၼႆၶႃႈ။ ၵူၼ်းႁဝ်းၵူႈၵေႃႉၶႃႈၼႃႇ ဢသၢၵ်ႈသၢႆၸႂ်ၼၼ်ႉ မၼ်းမီးၵႃႈၶၼ်မိူၼ်ၵၼ်ၵူႈၵေႃႉၶႃႈ။ ၵွပ်ႈပိူဝ်ႈၼၼ်လႄႈ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၵႃႈပူၼ်ႉမႃးၼၼ်ႉ ပၼ်ပိူၼ်ႈႁႅမ်တၢႆလူလၢႆ ၵမ်းၵေႃႉသွင်ၵေႃႉ မၼ်းၵေႃႈလူတ်းယွမ်းဢေႇလူင်းၵႂႃႇတိၵ်းတိၵ်းၶႃႈ။ ၵမ်းၼႆႉ ဢၼ်သိုၵ်းမၢၼ်ႈလႆႈယွပ်းဢဝ်တီႈပၢင်ၸုမ်းၵျႃႇၽႅၼ်ႉၼၼ်ႉ ၼႂ်းသၢမ်ၵေႃႉၼႆႉ တေလႆႈဢဝ်မႃးၶိုၼ်းၸိူင်ႉႁိုဝ် လႄႈ တေလႆႈထွမ်ႇ တေလႆႈၵႂႃႇထုတ်ႇဢဝ်မႃးတီႈသိုၵ်းမၢၼ်ႈႁႃႉ၊ ဢမ်ႇၼၼ် တေလႆႈပၼ်တၢမ်ႇတၢႆ ဢမ်ႇၼၼ် တေလႆႈပၼ်ၸုမ်းသိုၵ်းမၢၼ်ႈၼၼ်ႉ ဢဝ်မွပ်ႈဢၢပ်ႈသူင်ႇတူဝ်ပၼ်ၼႂ်းမိူင်းၶႄႇႁႃႉၼႆ ဢၼ်ၼႆႉ ၵူၼ်းလူင်ၼႂ်းမုၵ်ႉၸုမ်း SSPP ႁဝ်းၶႃႈ လီဝႆႉၵႃႈၶၼ် ၵေႃႉသိုၵ်းၵေႃႉႁၢၼ် ဢွၼ်ႇသၢၼ်းပႃႈတႂ်ႈႁဝ်းၶႃႈ ဢိတ်းၼိုင်ႈၶႃႈ။ ၼႂ်းဝၼ်းမိူဝ်ႈၼႆႉ ဢသၢၵ်ႈသၢႆၸႂ်ၵူၼ်းႁဝ်းၵူႈၵေႃႉၼၼ်ႉ တိုၼ်းမီးၵႃႈၶၼ်ၽႂ်မၼ်းယူႇၶႃႈ။ ဢမ်ႇၸႂ်ႈလုၵ်ႈလၢင်းၵၢင်တဝ်ႈသူသေတႃႉၵေႃႈ ၵူၺ်းၵႃႈ ဢၼ်တီႈလႆႈပဵၼ်ၵႂႃႇၼၼ်ႉ ၵွပ်ႈပိူဝ်ႈဝႃႈလႆႈထွမ်ႇၶေႃႈၸီႉသင်ႇၽၢႆႇၼိူဝ်ႁေ ႁဵတ်းသၢင်ႈၵႂႃႇၸိူင်ႉၼၼ်။ ဢမ်ႇၸႂ်ႈဝႃႈ ၵေႃႉသိုၵ်းၵေႃႉႁၢၼ်ဢွၼ်ႇ ဢၼ်လႆႈၵႂႃႇဢဝ်ႁူမ်ႇလူမ်ႈပၼ်ၸုမ်းၵျႃႇၽႅၼ်ႉၼၼ်ႉ ၽူႈယႂ်ႇၵူၼ်းလူင်ၼႂ်းမုၵ်ႉၸုမ်း SSPP ႁဝ်းၶႃႈ ဢမ်ႇႁူႉ ဢၼ်ဝႃႈၼၼ်ႉ မၼ်းပဵၼ်ၵႂႃႇဢမ်ႇလႆႈၶႃႈ။ ၵွပ်ႈပိူဝ်ႈဝႃႈ ပဵၼ်မႃးယဝ်ႉ ၵမ်းၼႆႉ ၵေႃႉသိုၵ်းၵေႃႉႁၢၼ်ႁဝ်းၶႃႈ သၢမ်ၵေႃႉ ဢၼ်ထုၵ်ႇၸုမ်းသိုၵ်းမၢၼ်ႈၶဝ် တီႉယွပ်းၵႂႃႇလႄႈ ပိုၼ်ၽႄႈၼိူဝ်ဢွၼ်ႇလၢႆး ၸႃႉၵႂႃႇၸိူဝ်းၼၼ်ႉ ၼႂ်းယၢမ်းမိူဝ်ႈလဵဝ်ၼႆႉ တေလႆႈၵႂႃႇထုတ်ႇဢဝ်ၸိူင်ႉႁိုဝ်၊ တေလႆႈၵႂႃႇထုတ်ႇတူဝ်ဢဝ်မႃးၶိုၼ်းႁႃႉ၊ ဢမ်ႇၼၼ် တေတွင်းပၢၼ်ႇဢမ်ႇလႆႈယဝ်ႉႁႃႉၼႆ ဢၼ်ၼႆႉ SSPP ႁဝ်းၶႃႈ လီလႆႈဢွၵ်ႇမႃးသပ်းလႅင်းၼႄ ပေႃႈမႄႈပီႈၼွင်ႉၵူၼ်းမိူင်းလႄႈ ၵေႃႉသိုၵ်းၵေႃႉႁၢၼ်ဢွၼ်ႇ ၼႂ်းမုၵ်ႉၸုမ်း SSPP ႁဝ်းၶႃႈ ၶၼ်ၶၼ်ၽႂ်းၽႂ်းၶႃႈ။ လွင်ႈၼႆႉ မိူၼ်ၸိူင်ႉၼင်ႇ SSPP Info ပဵၼ်ၽၢႆႇၶၢဝ်ႇ ဢၼ်ဝႃႈပဵၼ်ၶၢဝ်ႇတပ်ႉသိုၵ်းႁဝ်းၶႃႈၼၼ်ႉ ႁဵတ်းသင်လႄႈ သမ်ႉယူႇဝႆႉယဵၼ်ယဵၼ်။ ဝႃႈလႃႈၵေႃႈ ၵေႃႉသိုၵ်းၵေႃႉႁၢၼ် ၼႂ်းသၢမ်ၵေႃႉၼႆႉ ဢမ်ႇလႆႈပဵၼ်လုၵ်ႈလၢင်းၵၢင်တဝ်ႈသူ၊ ဢမ်ႇၸႂ်ႈၼိူဝ်ႉႁိူဝ်ႇၸိူဝ်ႉၶႆးသူလႄႈ ဢမ်ႇတၢင်ႇၶၢဝ်ႇပၼ်ၶႃႈႁႃႉ။ ၵွပ်ႈပိူဝ်ႈၼၼ်လႄႈ ၵူၼ်းဢွၵ်ႇၶၢဝ်ႇဢၼ်ဝႃႈၼႆႉ လူဝ်ႇလႆႈယူႇပဵၼ်ၵၢင်၊ ယူႇၼႂ်းတပ်ႉသိုၵ်းၵေႃႈ လူဝ်ႇလႆႈလၢတ်ႈလွင်ႈတပ်ႉသိုၵ်း၊ ယူႇၽၢႆႇၵူၼ်းမိူင်းၵေႃႈ လူဝ်ႇလႆႈလၢတ်ႈပၼ်ၽၢႆႇၵူၼ်းမိူင်း တႅတ်ႈတႅတ်ႈတေႃးတေႃးၽွင်ႈၶႃႈ။ ဢမ်ႇၸႂ်ႈဝႃႈ ယူႇယဵၼ်ယဵၼ်ႁေ ႁႄႉၶဵၼ်ၶဝ်ႈမႃးႁႃ ၵေႃႉသိုၵ်းၵေႃႉႁၢၼ် SSPP ႁဝ်းၶႃႈ မိူင်းတႆးပွတ်းႁွင်ႇၼႆႉ ထုၵ်ႇပိူၼ်ႈႁႅမ်တၢႆလူလၢႆမႃး ဢမ်ႇႁူႉၵႃႈ။ ထုၵ်ႇပိူၼ်ႈလူလၢႆ ႁႅမ်တၢႆမႃးၵႃႈႁိုဝ်ၼႆ။ ၵူၺ်းၵႃႈ ၶႃႈႁဝ်းမႃးထတ်းတူၺ်းပေႃးၼႆၸိုင် ၵူၼ်းလူင်ၼႂ်းမုၵ်ႉၸုမ်း ႁိုဝ် ၵူၼ်းလူင်ၼႂ်းငဝ်ႈၸိုင်ႈ SSPP ႁဝ်းၶႃႈၼႆႉ ဢမ်ႇဝႆႉၵႃႈၶၼ်လုၵ်ႈၼွင်ႉတပႄး။ ဢၼ်ဝႆႉၵႃႈၶၼ်လုၵ်ႈၼွင်ႉတပႄးၼႆႉ တေႃႇမိူဝ်ႈမၼ်းႁဵတ်းၵၢၼ်လႆႈၵူၺ်း။ ပေႃးဝႃႈဢမ်ႇႁဵတ်းၵၢၼ်လႆႈမႃးပေႃးၼႆၸိုင် ၵႃႈၶၼ်မၼ်းတေတူၵ်းတႅမ်ႇၵႂႃႇ မိူၼ်ၸိူင်ႉၼင်ႇၽႅၼ်ႇၸဵတ်ႉမိုဝ်းၼၼ်ႉၵူၺ်းယဝ်ႉၼႆ။ ၽႅၼ်ႇၸဵတ်ႉမိုဝ်း တင်းတေမီးၵႃႈၶၼ်သေၵေႃႉ ၽႅၼ်ႇၸဵတ်ႉမိုဝ်းသမ်ႉ တင်းတေမီးၵႃႈၶၼ်သေ ဢသၢၵ်ႈသၢႆၸႂ် ၵေႃႉသိုၵ်းၵေႃႉႁၢၼ် ဢၼ်ယူႇၼႃႈသိုၵ်းလႄႈ ဢၼ်ပႆဢဝ်ႁူမ်ႇလူမ်ႈၸုမ်းၵျႃႉၽႅၼ်ႉၼၼ်ႉယူႇယဝ်ႉ။ ၼႂ်းဝၼ်းမိူဝ်ႈၼႆႉ ဢၼ်ဢဝ်ႁူမ်ႇလူမ်ႈပၼ်ၸုမ်းၵျႃႉၽႅၼ်ႉၼၼ်ႉ ၵေႃႉယူႇၼႃႈသိုၵ်းတႄႉ ၵေႃႉယူႇၼႃႈၸုမ်း ႁႄႉဢဝ်ႁူမ်ႇလူမ်ႈပၼ်ၸုမ်းၵျႃႉၽႅၼ်ႉၼၼ်ႉတႄႉ ဢမ်ႇလႆႈၵိၼ်သင်ၶႃႈ။ ၵူၺ်းၵႃႈ ဢၼ်လႆႈၵိၼ်ၼၼ်ႉ သမ်ႉပဵၼ်ၽူႈယႂ်ႇၵူၼ်းလူင် ဢၼ်တီႈၼင်ႈႁႄႉပုမ်ပႅင် ၵိၼ်ၵျေႃႇလေႃႇၵွၵ်းၵၼ်ယူႇ ၵိၼ်ၵျေႃႇလေႃႇၵွၵ်းၵၼ်တီႈငဝ်ႈငုၼ်း ဢမ်ႇၼၼ်ၵေႃႈ တီႈႁၢၼ်ႉ KTV ၸႃႉၵႂႃႇၸိူဝ်းၼႆႉၵူၺ်းယဝ်ႉ။ ဢၼ်ၼႆႉတႄႉ ၶႃႈႁဝ်းလႆႈႁၼ်တႂ်ႈတႃယဝ်ႉ။ ဢၼ်တီႈသီႇပေႃႉၼႆႉ သိုၵ်းႁၢၼ်ဢွၼ်ႇၸၼ်ႉပႃႈတႂ်ႈႁဝ်း ၵမ်းသိုၵ်းလွႆႁႅမ်တၢႆ ၵမ်းသိုၵ်းၵူဝ်းၵၢင်ႉ ဢဝ်ႁၢႆလၢႆပႅတ်ႈ။ ဢၼ်ၼႆႉ ၶႃႈႁဝ်းလႆႈႁၼ်မႃးၼမ်ၼႃႇယဝ်ႉ။ ၵူၺ်းၵႃႈ ၽၢႆႇၶၢဝ်ႇ ဢၼ်ဝႃႈၶၢဝ်ႇ SSPP Info ၼႆႉ ယူႇယဵၼ်ယဵၼ် ၽၢႆႇၶၢဝ်ႇ SSPP Info ၼႆႉ ယူႇဝႆႉယဵၼ်ယဵၼ် ပေႃးတၼ်းၼမ်ႉႁူတ်းၾႆးယဝ်ႉၶႃႈ။ ပေႃးပဵၼ်ပိူၼ်ႈတၢႆတႄႉ ၼႅတ်ႈဢဝ်တႅမ်ႈတၢင်ႇ ၼႅတ်ႈဢဝ်တၢင်ႇလူင်း ပေႃးဢမ်ႇတၼ်း တႅမ်ႈပီႇတႅမ်ႈပွင်ႇၶႃႈ။ ပေႃးပဵၼ်ၵေႃႉသိုၵ်းၵေႃႉႁၢၼ် ၼႂ်းမုၵ်ႉၸုမ်းႁဝ်းၶႃႈ တၢႆၵႂႃႇၼၼ်ႉတႄႉ ဢမ်ႇႁၼ်ပၢႆၵမ်လႄႈ ၽိုၼ်လိၵ်ႈ ၸုမ်းၶၢဝ်ႇ SSPP Info ၶႃႈသေပွၵ်ႈ။ ဢၼ်ၼႆႉ ၶႃႈႁဝ်းၶႂ်ႈႁူႉဝႃႈ ၽူႈယိပ်းၵမ်ငဝ်ႈၸုမ်းၶၢဝ်ႇ SSPP Info ၼႆႉ ပဵၼ်တႆးႁႃႉ ဢမ်ႇၼၼ်ပဵၼ်ဝႃႉၼႆ ၶႃႈႁဝ်းၵေႃႈ ဢမ်ႇပွင်ႇၸႂ်ယဝ်ႉ ၼႂ်းဝၼ်းမိူဝ်ႈၼႆႉ။ ပေႃးပဵၼ်ၵူၼ်းၸၢဝ်းၶိူဝ်းတၢႆတႄႉ ၼႅတ်ႈတၢင်ႇၼႅတ်ႈလၢတ်ႈ၊ ပေႃးပဵၼ်ၵူၼ်းတႆးႁဝ်းၶႃႈပဵၼ် လႄႈ ၵေႃႉသိုၵ်းၵေႃႉႁၢၼ်ဢွၼ်ႇႁဝ်းၶႃႈပဵၼ်ၼၼ်ႉ ယူႇယဵၼ်ယဵၼ်ဝႆႉတႃႇသေႇ။ ၶႃႈႁဝ်းဢမ်ႇပွင်ႇၸႂ်ဝႃႈ ၽၢႆႇၶၢဝ်ႇ SSPP Info ၼႆႉ ပဵၼ်ၽႂ်ၵေႃႉယိပ်းငဝ်ႈ ၸီႉသင်ႇၽူႈတၢင်ႇၶၢဝ်ႇႁဝ်းၶႃႈၼၼ်ႉ ၶႃႈႁဝ်းဢမ်ႇႁူႉ။ ၵူၺ်းၵႃႈ ဢၼ်ၶႃႈႁဝ်းၶႂ်ႈႁူႉၼႃႇၼႆႉ ပဵၼ်သင်လႄႈ ၼႂ်းၼႃႈတီႈပွတ်းႁွင်ႇ ဢဝ်ႁူမ်ႇလူမ်ႈဢမ်ႇလႆႈ သမ်ႉလႆႈၶိုၼ်းမႃးထွႆယူႇပွတ်းၵၢင်ပွတ်းၸၢၼ်း ဢၼ်ဢမ်ႇယၢမ်ႈသုၵ်ႉသၵ်ႉၼၼ်ႉ ထိုင်တီႈ ပေႃးလႆႈပဵၼ်ပၢင်တိုၵ်းၵၼ်တင်း RCSS မိူဝ်ႈပူၼ်ႉမႃးၼၼ်ႉ ၵဝ်ၶႃႈဢမ်ႇပွင်ႇၸႂ်ဝႃႈ SSPP ၼႆႉ ႁဵတ်းသိုၵ်းယွၼ်ႉသင်၊ ႁဵတ်းသိုၵ်းယွၼ်ႉတႃႇတေၶတ်းၶႅင်ႈၶတ်းၶႃတႆး ၵူဝ်တႆးၶိုၼ်ႈယႂ်ႇ။ ဢၼ်ၼႆႉ ၵဝ်ၶႃႈႁၼ်ဝႃႈ တေပဵၼ်လႆႈႁူဝ်ပၢၵ်ႇ 95% ၶႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးတႆးႁဝ်းၶႃႈတေၶိုၼ်ႈယႂ်ႇႁိူဝ်ႈႁိူင်း ပိူၼ်ႈတိုၼ်းၸၼ်ဢဝ်ၸုမ်း SSPP ၼႆႉ မႃးသၢၼ်ၶတ်းတႃႇသေႇ။ မိူဝ်ႈပၢၼ် လုၵ်ႈဢွၼ်ႇၵျွင်းမိူင်းမၢၼ်ႈၼၼ်ႉၵေႃႈ ပွင်ႇဝႃႈ ၶိင်းသိူဝ်ထႅၼ်ႈၼႆႉၵေႃႈ ပႃးမၼ်းၵေႃႉၼိုင်ႈ။ မိူၼ်ၸိူင်ႉၼင်ႇ ၸဝ်ႈသိူဝ်ထႅၼ်ႈၼႆႉၵေႃႈ ပႃးမၼ်းၵေႃႉၼိုင်ႈ တႅမ်ႈမိူဝ်ႈပၢၼ်ၸဝ်ႈၵွၼ်းၸိူင်းယဝ်ႉ။ လွင်ႈသၢၼ်ၶတ်းတႆးၼႆႉ ၸုမ်းၶူဝ်းၶဵဝ်လႄႈ မုၵ်ႉၸုမ်း SSPP ၼႆႉ တိုၼ်းသၢၼ်ၶတ်းလွင်ႈတႆးၶိုၼ်ႈယႂ်ႇမႃးတႃႇသေႇ။ ဢၼ်ၼႆႉ ဢမ်ႇၸႂ်ႈၵဝ်ၶႃႈၶႂ်ႈသႄႉ၊ ဢၼ်ၼႆႉ ဢမ်ႇၸႂ်ႈၵဝ်ၶႃႈၶႂ်ႈၼႄး။ ၵူၺ်းၵႃႈ ဢၼ်တီႈၵူၼ်းမိူင်းဢွၵ်ႇမႃးလၢတ်ႈၶၢဝ်ႇ ဢၼ်တီႈၵူၼ်းမိူင်းဢွၵ်ႇမႃးလၢတ်ႈၶၢဝ်ႇယူႇၵူႈဝၼ်းၼႆႉ ၶဝ်ပၢႆၼႄဝႃႈ ပဵၼ်ၸႂ်ၶူဝ်းလၢႆး ႁၼ်လီၵမ်ႉထႅမ်ၶူဝ်းလၢႆးသေ ၸင်ႇမႃးသႄႉၼႄးၶူဝ်းၶဵဝ်ႁဝ်းၼၼ်ႉၵူၺ်း။ သူတေဝႆႉႁဵတ်းသင် ၵူၼ်းပႅတ်ႈလၢႆ ၵူၼ်းဢမ်ႇမီးမိူင်းၸိူဝ်းၼႆႉ ၵႂႃႇယူႇမိူင်းပိူၼ်ႈႁေ လၢတ်ႈလွင်ႈႁဝ်းဢမ်ႇလီၸိူင်ႉၼၼ်ၸိူင်ႉၼႆ။ ၼႂ်းပိုၼ်ႉတီႈဢၼ်ႁဝ်းယူႇၼႆႉ ဢမ်ႇႁၼ်ၵူၼ်းမိူင်းပွင်ႉၶၢင်ႈသင်ၼႆၶႃႈ။ မၼ်းတီႈ ဢမ်ႇႁၼ်ၵူၼ်းမိူင်းပွင်ႉၶၢင်ႈသင် တေႁဵတ်းႁိုဝ်ၸၢင်ႈပွင်ႉၶၢင်ႈၶႃႈလႃႇ။ ပေႃးပွင်ႉၶၢင်ႈၵေႃႈ တီႈတၢင်းၵႂႃႇတႄႉ တေၵႃႇၵႃႉလိၼ်လႅင်ၵႃႈၼၼ်ႉၵူၺ်းၶႃႈၼႃႇ တေၸၢင်ႈႁဵတ်းႁိုဝ်ၶႃႈလႃႇ။ ၵွပ်ႈပိူဝ်ႈဝႃႈၸိူဝ်းၼႆႉယဝ်ႉ ၵၢၼ်တႆးဢမ်ႇၶိုၼ်ႈယႂ်ႇ ၵၢၼ်တႆးဢမ်ႇႁိူဝ်ႈႁိူင်း။ ပေႃးၵူၼ်းမိူင်းလၢတ်ႈသမ်ႉဝႃႈၵူၼ်းမိူင်းၽိတ်း ပေႃးတပ်ႉသိုၵ်းႁဵတ်းသမ်ႉဝႃႈတပ်ႉသိုၵ်းထုၵ်ႇ ႁဵတ်းၼႆယူႇတိၵ်းတိၵ်းလႄႈ ၵဝ်ၶႃႈပဵၼ်ၵၢင်ၸႂ်ၵူၼ်းမိူင်းသေ တုၵ်းယွၼ်းႁႂ်ႈၵူၼ်းလူင် SSPP ၼၼ်ႉ ၵိုတ်းလိုဝ်ႈၵၢၼ်သိုၵ်းၵူႈလွင်ႈလွင်ႈ ၶျႃႉဝၢင်းၵွင်ႈပႅတ်ႈႁေ မိူဝ်းယူႇႁိူၼ်းၽႂ်မၼ်းသေ ၼင်ႇႁိုဝ်မိူင်းတႆးတေလႆႈၵတ်းယဵၼ်ဝႆႉ ၼင်ႇႁိုဝ်မိူင်းတႆးတေဢမ်ႇထုၵ်ႇၸုမ်းၼၼ်ႉၸုမ်းၼႆႉလွၵ်ႇလႅၼ်ၵိၼ် ႁႂ်ႈမီးၸုမ်းသိုၵ်းၸုမ်းလဵဝ်ဢၼ်ဝႃႈၼၼ်ႉ ၶႃႈႁဝ်းယုမ်ႇယမ်ဝႃႈ မိူင်းတႆးၼႆႉတေဢဝ်ၶိုၼ်းဢမ်ႇယၢပ်ႇၶႃႈ။ ပေႃးဝႃႈဢၼ်တီႈၶတ်းၶႃ လႄႈဢမ်ႇပၼ်ၵူၼ်းမိူင်းၶိုၼ်ႈယႂ်ႇႁိူဝ်ႈႁိူင်းၼႆႉ ပဵၼ်ၸုမ်းၶူဝ်းၶဵဝ် SSPP ၼႆႉၵမ်းသိုဝ်ႈယဝ်ႉၶႃႈ။ ၵွပ်ႈပိူဝ်ႈသင်ၼႆ ပေႃးဝႃႈႁဝ်းၶႃႈတေၶိုၼ်ႈယႂ်ႇႁိူဝ်ႈႁိူင်း ႁဝ်းၶႃႈႁူမ်ႈၵၼ်မႃးလႆႈၼၼ်ႉ ပေႃးဝႃႈႁဝ်းႁူမ်ႈၵၼ်ပေႃးၼႆၵေႃႈ မၢၼ်ႈတိုၼ်းသူင်ႇ ဢၢႆႈၸွၵ်ႇၸၢင်ႈပႅတ်ႉဢွၵ်ႇၶွၵ်ႈသေ မႃးၶိုၼ်းသူၼ်းႁူၺ်းဝႃႈ ဢၼ်ၼႆႉဢမ်ႇ ပေႃႇလသီႇဢၼ်ၼႆႉဢမ်ႇပဵၼ်ဢၼ်လဵဝ်ၵၼ်၊ ပေႃႇလသီႇဢၼ်ၼႆႉဢမ်ႇၵႂႃႇတၢင်းလဵဝ်ၵၼ်။ ယဝ်ႉပေႃႇလသီႇ SSPP သွၼ်ၵၢၼ်သိုၵ်းၼႆႉ ဢမ်ႇပေႉၵိၼ် ဢမ်ႇၼိၵ်ႈၸၢၵ်ႈလုၵ်ႈၼွင်ႉတေႃႇပေႉၼႆသေ ၸင်ႇလႆႈတႅၵ်ႇဢွၵ်ႇပဵၼ်သွင်ၽၢႆႇၶိုၼ်းမိူၼ်ၵဝ်ႇ မိူဝ်ႈဢၼ်တီႈႁူမ်ႈႁွမ်းၸွမ်းၵၼ် မိူဝ်ႈပီလႂ်ၼၼ်ႉ ၶႃႈပေႃးလိုမ်းမူတ်းၶႃႈၼေႃႈ။ ဢၼ်ၼၼ်ႉၵေႃႈ မိူဝ်ႈပီလႂ် ၶဝ်ၵေႃႈဢမ်ႇလႆႈတႅမ်ႈမႃးၼႆၶႃႈ ယွၼ်ႉၼွမ်းၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းဢွၵ်ႇမႃးလၢတ်ႈ ဢၼ်တီႈပၼ်ၶၢဝ်ႇမႃးၼႆႉၵေႃႈ ယိၼ်းလီယိၼ်းၸူမ်းၶႃႈ။ ၵွပ်ႈပိူဝ်ႈၽၢႆႇဢၼ်မိူဝ်ႈႁူမ်ႈႁွမ်းၸွမ်းၵၼ် ၽွၼ်ႉၵၢၼ်သိုၵ်းယူႇ ၼႂ်းဢိူင်ႇဝၢၼ်ႈၸိင်ႇ ၸႄႈဝဵင်းလၢႆးၶႃႈၼၼ်ႉ ပႃးၶႃႈႁဝ်းၵေႃႉၼိုင်ႈ ဢၼ်တီႈလႆႈၶဝ်ႈပၢင်သွၼ်ၵၢၼ်ၼႆႉသေ မဵဝ်းသွၼ်ၵၢၼ်ဢၼ်ဝႃႈၼႆႉ ၶူးၽိုၵ်း ႁိုဝ်ဢမ်ႇၼၼ် ၽူႈမီးၸၼ်ႉသွၼ်ၵၢၼ်ၼၼ်ႉ ပေႃးဢမ်ႇဢဝ်လၢႆးၵျၢမ်း ၵေႃႉသိုၵ်းၵေႃႉႁၢၼ်ဢၼ် ၽိုၵ်းၵၢၼ်သိုၵ်းၵေႃႈ ဢမ်ႇႁဵတ်းၸွမ်းလႄႈ ၸင်ႇလႆႈၸႂ်ႉ မၢင်မဵဝ်းၵေႃႈလီၸႂ်ႉ မၢင်မဵဝ်းၵေႃႈဢမ်ႇလီၸႂ်ႉ ဢဝ်ၶေႃႈဢၼ်ၼႆႉသေ ၶိုၼ်းတႅၵ်ႇဝၢႆႇၽၢႆႇဢွၵ်ႇ ၽၢတ်ႇဢွၵ်ႇသေ ၶိုၼ်းပဵၼ်သွင်ၵိူင်းၵႂႃႇၵမ်းသိုဝ်ႈၼၼ်ႉၶႃႈယဝ်ႉ။ ၼႂ်းဝၼ်းမိူဝ်ႈၼၼ်ႉ ဢၼ်ၵဝ်ၶႃႈလႆႈၶဝ်ႈပၢင်ၽိုၵ်းၵၢၼ်သိုၵ်းၸွမ်းၼၼ်ႉ တေမီးယူႇလၢႆၸဝ်ႈ ဢၼ်ၶဝ်ႈႁူမ်ႈသေ သွၼ်ၵၢၼ်သိုၵ်းပွၵ်ႈၵမ်းၼၼ်ႉ တေမီးၽၢႆႇၶူဝ်းၶဵဝ်သွင်ၵေႃႉ ၽၢႆႇၶူဝ်းလၢႆးသွင်ၵေႃႉ ၼၼ်ႉယဝ်ႉ။ ဝၢႆးသေ ၶိင်းသိူဝ်ထႅၼ်ႈဢွၵ်ႇၶွၵ်ႈမႃးၼၼ်ႉ ပဵၼ်ဢၼ်ၽၢႆႇ SSPP ၶဝ်တႅၵ်ႇငၢၵ်ႈထွႆဢွၵ်ႇ တႃႇတေႁူမ်ႈၽိုၵ်းၵၢၼ်သိုၵ်းၵၼ်တီႈဢိူင်ႇဝၢၼ်ႈၸိင်ႇၼႆႉၵမ်းသိုဝ်ႈၶႃႈ။ ၼႂ်းဢိူင်ႇဝၢၼ်ႈၸိင်ႇၼႆႉၵမ်းသိုဝ်ႈၶႃႈ။ ၵမ်းလိုၼ်းသုတ်း ၶႃႈႁဝ်း ယွၼ်းပၼ်တၢင်းႁၼ်ထိုင်ပီႈၸၢႆးဝၼ်းဢိတ်းၼိုင်ႈ ယႃႇပေလၢတ်ႈၸိုဝ်ႈလႄႈတီႈယူႇၶႃႈႁဝ်းၼၼ်ႉလႃးလႃး။ ၵွပ်ႈပိူဝ်ႈၼၼ်လႄႈ သင်ဝႃႈ ၸၢႆးဝၼ်းၶႂ်ႈဢဝ်ၶႃႈႁဝ်းတၢႆၵေႃႈ လၢတ်ႈသိုဝ်ႈသိုဝ်ႈၼႆၶႃႈၼေႃႈ။ ယိၼ်းၸူမ်းၽူႈသူင်ႇၶၢဝ်ႇၶႃႈႁဝ်းၸၢႆးဝၼ်း။ ဢၼ်ၼႆႉ ပေႃးပဵၼ်ၽၢႆႇၶၢဝ်ႇၼႆ ပိူၼ်ႈတေဢမ်ႇလပ်ႉဝႆႉ လွင်ႈၵၢၼ်ၶၢဝ်ႇ ဢၼ်တေဢဝ်ၶၢဝ်ႇသူင်ႇပၼ်ႁဝ်းၶႃႈၼႆႉ လီယုၵ်ႉယွင်ႈဢဝ်ၵုင်ႇမုၼ်တၢင်းႁတ်းႁၢၼ်မၼ်းၸဝ်ႈတႄႉတႄႉၼႆၶႃႈၼေႃႈ။ ဢၼ်ၼႆႉတႄႉ ဢမ်ႇၸႂ်ႈဝႃႈ ၶႃႈႁဝ်းၸၢႆးဝၼ်း ၶႂ်ႈသႂ်ႇႁၢႆႉပၢႆႉသီၼႆ ဢမ်ႇၸႂ်ႈၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၶႃႈႁဝ်းလႆႈႁူႉလႆႈႁၼ်မႃးၸွမ်း ၼင်ႇပိူင်ပဵၼ်ဢၼ်ၼႆႉ မၼ်းပူၼ်ႉမႃးၶၢဝ်းတၢင်းႁိုင်ယဝ်ႉၼႆၶႃႈၼေႃႈ။ မိူဝ်ႈပီ 2016 ၸိူင်ႉၼႆၶႃႈယဝ်ႉၼၼ်ႉၼေႃႈ။ ဢၼ်ၼႆႉၶႃႈ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇထႅင်ႈတွၼ်ႈဢွၼ်ႇ ပွတ်းၼိုင်ႈ ပွတ်းဢွၼ်ႇတွၼ်ႈၼိုင်ႈ ၼႂ်းၶၢဝ်ႇငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉၼႆၶႃႈၼေႃႈ။ TNLA MNDAA ဢွၵ်ႇလိၵ်ႈသၢၼ်ၶတ်း လွင်ႈႁဵတ်းသၢင်ႈၶွင်ႇသီႇသိုၵ်းမၢၼ်ႈ ပဵၼ်ငဝ်ႈႁၢၵ်ႈ ႁဵတ်းႁႂ်ႈဢဵၼ်ႁႅင်းမိူင်းမၢၼ်ႈတူၵ်းသုမ်း။ ဝၼ်းထီႉ 19 12 လိူၼ် ပီ 2025။ ၼႂ်းၶေႃႈပိုၼ်ၽၢဝ်ႇ ဢၼ်ဢွၵ်ႇမိူဝ်ႈၶမ်ႈဝၼ်းထီႉ 16 လိူၼ်တီႇသႅမ်ႇပႃႇၼႆႉဝႃႈ သၢၼ်ၶတ်းလွင်ႈဢၼ်ၶွင်ႇသီႇသိုၵ်းမၢၼ်ႈ သၢင်ႈလႃႇၸဝတ်ႉ တင်ႈၸႂ်ဢဝ်ႁိူဝ်းမိၼ်ပွႆႇသႂ်ႇ ၸႄႈမိူင်းယၵ်ႉၶႅင်ႇ တင်းသဵင်ႈလႄႈ ႁူမ်ႈပႃးတင်းႁူင်းယႃလူင် တီႈဝဵင်းမျွၵ်ႉဢူးၼၼ်ႉ ၼႆယူႇယဝ်ႉ။ ၸုမ်း MNDAA လႄႈ TNLA ႁူမ်ႈၵၼ်ဢွၵ်ႇလိၵ်ႈပိုၼ်ၽၢဝ်ႇဝႃႈ လွင်ႈႁဵတ်းသၢင်ႈလႃႇၸဝတ်ႉ ႁုၵ်ႉႁၢႆႉ ၶွမ်ႇမသျိၼ်ႇသိုၵ်းမၢၼ်ႈ ဢၼ်ယိူင်းၸူးၵူၼ်းမိူင်းသေ ႁဵတ်းႁႂ်ႈၵူၼ်းမိူင်းလႆႈလူႉတၢႆၼမ်ၼၼ်ႉ မၼ်းႁဵတ်းႁႂ်ႈဢဵၼ်ႁႅင်းမိူင်းမၢၼ်ႈတူၵ်းသုမ်းၵႂႃႇၵူၺ်း ဝႃႈၼႆ။ ၼွၵ်ႈလိူဝ်သေၼၼ်ႉ MNDAA လႄႈ ၸုမ်း TNLA ၵေႃႈ ၶႂ်ႈတုၵ်းယွၼ်းႁႂ်ႈၸၢတ်ႈၸိုင်ႈလုမ်ႈၾႃႉ ၸွႆႈႁႄႉႁၢမ်ႈၶွင်ႇသီႇသိုၵ်းမၢၼ်ႈ ၵိုတ်းယိုတ်း လွင်ႈႁဵတ်းသၢင်ႈၸိူဝ်းၼႆႉ ဝႃႈၼႆ။ ၼႂ်းလိၵ်ႈပိုၼ်ၽၢဝ်ႇၼၼ်ႉ လၢတ်ႈဝႃႈ ႁဝ်းၶႃႈတုၵ်းယွၼ်းထိုင် ၸၢတ်ႈၸိုင်ႈလုမ်ႈၾႃႉ ဢၼ်ပဵၼ် ၸုမ်းတူင်ႇဝူင်းၵူၼ်း ဢၼ်မီးၽိင်ႈငႄႈ ဢၼ်ၵမ်ႉထႅမ်တူၺ်းထိုင်လွင်ႈၵၢၼ်ပဵၼ်ၵူၼ်း တေႃႇၵူၼ်းၼင်ႇၵၼ်လႄႈ လူင်ပွင်ၸိုင်ႈမိူင်း ဢဵၼ်ႁႅင်းလူင် ၼႂ်းလုမ်ႈၾႃႉၶဝ် ႁႂ်ႈၸွႆႈႁႄႉႁၢမ်ႈၵိုတ်းပႅတ်ႈ လွင်ႈႁဵတ်းသၢင်ႈၶွမ်ႇမသျိၼ်ႇသိုၵ်းမၢၼ်ႈ ၸိူဝ်းၼႆႉဝႆးဝႆး ဝႃႈၼႆ။ မိူဝ်ႈၼႂ်းလိူၼ်တီႇသႅမ်ႇပႃႇ 10 ဝၼ်း လႄႈ 11 ဝၼ်းၼၼ်ႉၵေႃႈ ၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ် ၶဝ်ႈပွႆႇမၢၵ်ႇ သႂ်ႇပိုၼ်ႉတီႈၵူၼ်းမိူင်း ၼႂ်းၸႄႈဝဵင်းမျွၵ်ႉဢူး လႄႈ ဝဵင်းၵျွၵ်ႉၽိဝ်ႇၼၼ်ႉသေ ႁဵတ်းႁႂ်ႈမီးၵူၼ်းတၢႆ 42 ၵေႃႉ မၢတ်ႇၸဵပ်း 92 ၵေႃႉ ၼႆယူႇယဝ်ႉ။ ၼွၵ်ႈလိူဝ်သေၼၼ်ႉ တီႈမိူင်းမၢၼ်ႈပတ်းပိုၼ်ႉ လႄႈ ၼႂ်းၸႄႈဝဵင်းယၶႅင်ႇ ဢွင်ႈတီႈဢၼ်မီးၵူၼ်းမိူင်းၶွၼ်ႈယူႇသဝ်းဝႆႉၼမ် ၸိူဝ်းဢမ်ႇၸႂ်ႈပဝ်ႉမၢႆသိုၵ်းၼၼ်ႉၵေႃႈ လႆႈထုၵ်ႇၺႃးတပ်ႉသိုၵ်းမၢၼ်ႈ ဢဝ်ႁဵတ်းပဝ်ႉမၢႆသေ ဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇ ယူႇၵူႈဝၼ်းၼႆယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇ မိူဝ်ႈၼႂ်းဝၼ်းထီႉ 19၊ 12 လိူၼ် ပီ 2025 ၼႆၶႃႈၼေႃႈ။ ပဵၼ်ၸိူင်ႉႁိုဝ်ၶႃႈ လွင်ႈမၢၼ်ႈမိူၵ်ႈၵႅၵ်ႉၸိူဝ်းၼႆႉ ၶႃႈႁဝ်းလၢတ်ႈယဝ်ႉဝႃႈ လွင်ႈမိူၵ်ႈမႆႈသိုၵ်းမၢၼ်ႈၼႆႉ မၼ်းၵႅၵ်ႉတၢၼ်ႇႁိုဝ် မၼ်းမိူၵ်ႈတၢၼ်ႇႁိုဝ် ဢၼ်ဝႃႈ လွင်ႈဢူၺ်းလီသၢမ်ၸုမ်း တႃႇဝႃႈမၢၼ်ႈတေပွႆႇဝႆႉ ၸုမ်းလႂ်ၸုမ်းၼိုင်ႈဢမ်ႇမီး။ ၼႂ်းဝၼ်းမိူဝ်ႈၼႆႉ ပေႃးဝႃႈႁဵတ်းၸိူင်ႉၼႆၵႂႃႇလႄႈ ၶၢဝ်းတၢင်းဢၼ်ၵႂႃႇတၢင်းၼႃႈၼႆႉ ႁဝ်းၶႃႈတေလႆႈပႂ်ႉတူၺ်းၵႂႃႇထႅင်ႈတင်းၼမ်။ ၵွပ်ႈပိူဝ်ႈႁဝ်းၶႃႈတေလႆႈပႂ်ႉတူၺ်းၵႂႃႇထႅင်ႈတင်းၼမ်ၼၼ်ႉ ႁဝ်းၶႃႈတေႁဵတ်းၸိူင်ႉႁိုဝ်လႃႇ။ ၵွပ်ႈပိူဝ်ႈသိုၵ်းမၢၼ်ႈမိူၵ်ႈၼႆႉ ၶဝ်တိုၼ်းတေဢမ်ႇလူတ်းယွမ်းလူင်း။ ၵွပ်ႈပိူဝ်ႈဝႃႈ ၶဝ်ၼႄဝႃႈ ၸုမ်းလုၵ်ႉၽိုၼ်ႉၸိူဝ်းၼႆႉ ပဵၼ်ၸုမ်းၵေႃႇၵၢၼ်ႁၢႆႉၵႃႈၼၼ်ႉၵူၺ်း။ ဢၼ်ၼႆႉၶႃႈၼႃႇ ပဵၼ်ၸိူင်ႉႁိုဝ်ၶႃႈ။ ပေႃးႁဝ်းၶႃႈမႃးထတ်းတူၺ်းၸိူင်ႉၼႆ မၢၼ်ႈၼႆႉ မၼ်းမိူၵ်ႈလႄႈၵႅၵ်ႉၼႃႇ သိုၵ်းမၢၼ်ႈၼႆႉ မီးသင်ထႅင်ႈဢဝ် ၼႂ်းၵမ်ႇၽႃႇၼႆႉၼႃႇ။ မၼ်းၵေႃႈဢမ်ႇပိူင်ႈၵၼ်တင်းဢၼ်မိူဝ်ႈပူၼ်ႉမႃးဝႃႈ ၸုမ်းဢၢႆႉသိတ်ႉ ဢၼ်ဝႃႈၼၼ်ႉၶႃႈၼႃႇၼေႃႈ။ မၼ်းၵေႃႈပဵၼ်ၸုမ်းဢၼ်ၵႅၵ်ႉၵႅၵ်ႉၸုမ်းၼႆႉၵူၺ်း မိူၼ်ၵၼ်လီလီယဝ်ႉၶႃႈ။ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇ မိူဝ်ႈၼႂ်းဝၼ်းထီႉ 19 ၼၼ်ႉ ထႅင်ႈႁူဝ်ၼိုင်ႈၼႆၶႃႈၼေႃႈ။ သိုၵ်းမၢၼ်ႈဢဝ်မၢၵ်ႇပွႆႇသႂ်ႇ ၵႃးၵူၼ်းဢွၵ်ႇၶၢဝ်းတၢင်း ဢၼ်မီးၼႂ်းၸႄႈဝဵင်းၶိၼ်ႇဢူး မီးၵူၼ်းလႆႈလူႉတၢႆ ဢမ်ႇယွမ်း 12 ၵေႃႉ။ ဝၼ်းထီႉ 19၊ 12 လိူၼ် ပီ 2025 သိုဝ်ႈထိူၼ်ႇ ယွၼ်ႉသိုၵ်းၶွင်ႇသီႇသိုၵ်းမၢၼ်ႈ ဢဝ်မၢၵ်ႇပွႆႇ ၵႃးတၢင်ႇၵူၼ်းဢွၵ်ႇၶၢဝ်းတၢင်း ၽွင်းတိုၵ်ႉၵိုတ်းၶမ်ဝႆႉယူႇ ၼိူဝ်သဵၼ်ႈတၢင်း တီႈဝဵင်းၶိၼ်ႇဢူး တိူင်းၸႄႈၵႅင်းၼၼ်ႉလႄႈ ႁဵတ်းႁႂ်ႈၵူၼ်းၼႂ်းပိုၼ်ႉတီႈ လႆႈတၢႆၵႂႃႇ ဢမ်ႇယွမ်း 12 ၵေႃႉၼႆ ၽူႈၸၢႆးၵေႃႉၼိုင်ႈ ဢၼ်ႁူႉလွင်ႈၼႆႉ လၢတ်ႈၼႄၼင်ႇၼႆ။ ဝၼ်းထီႉ 18 လိူၼ်တီႇသႅမ်ႇပႃႇ ပီ 2025 ယၢမ်းၵၢင်ဝၼ်း တဵင်ႈ 12 မူင်းၼၼ်ႉ ၶွင်ႇသီႇသိုၵ်းမၢၼ်ႈ ဢဝ်မၢၵ်ႇလူင်ယိုဝ်းသႂ်ႇ တူၵ်းတႅၵ်ႇသႂ်ႇ တီႈႁူင်းၵဵပ်းၼမ်ႉမၼ်း ဢၼ်မီးႁိမ်းသဵၼ်ႈတၢင်းၶွႆႈ မေႇၼီႇၶျူဝ်း ဢၼ်မီးၼိူဝ်သဵၼ်ႈတၢင်း ပျူဝ်ႇႁႃႇ မျဵတ်ႉၸီးၼႃး သူၺ်ႇပူဝ်ႇ ၼႂ်းၸႄႈဝဵင်းၶိၼ်ႇဢူးၼၼ်ႉသေ ႁဵတ်းႁႂ်ႈမီးၵူၼ်းလူႉတၢႆမၢတ်ႇၸဵပ်းတင်းၼမ် ဝႃႈၼႆ။ လွင်ႈတၢင်းဢၼ်တုမ်ႉတိူဝ်ႉၵူၼ်းလူႉတၢႆတင်းၼမ်ၼႆႉ ပိူင်လူင်မၼ်း ယွၼ်ႉဝႃႈသဵၼ်ႈတၢင်းၵႃးပိၵ်ႉဢိုတ်းဝႆႉ ၸိူဝ်းႁိမ်းႁွမ်းၼၼ်ႉၵေႃႈ ပဵၼ်ဢွင်ႈတီႈမီးလႅင်းၽူင်းၵေႃႈ ပိူင်ၼိုင်ႈ ၵူၼ်းဢၼ်မႃးၸႂ်ႉတိုဝ်းလႅင်းၽူင်းၶဝ်ၵေႃႈ လႆႈ ၵေႃႈလႆႈမၢတ်ႇၸဵပ်းၵႂႃႇတင်းၼမ်ဢေႃႈ။ သဵၼ်ႈမၢႆၵူၼ်းၸိူဝ်းမၢတ်ႇၸဵပ်းၼၼ်ႉတႄႉ ၶႃႈႁဝ်းဢမ်ႇပႆႇလႆႈႁူႉၸွမ်းလၢႆးႁူဝ်ယွႆႈမၼ်းၶႃႈ။ ယွၼ်ႉဝႃႈမၢၵ်ႇၼႆႉမႃးတူၵ်းသႂ်ႇတီႈ ၼႂ်းႁူင်းၵဵပ်းၼမ်ႉမၼ်းၼၼ်ႉလႄႈ ၸင်ႇတႅၵ်ႇပဵၼ်ၾႆးမႆႈၵႂႃႇဢေႃႈ ဝႃႈၼႆ။ ၵူၼ်းၸၢႆးၵေႃႉဢၼ်ႁူႉလွင်ႈၼႆႉ သိုပ်ႇလၢတ်ႈဝႃႈ ၵူၼ်းဢွၵ်ႇၶၢဝ်းတၢင်း ဢၼ်ထုၵ်ႇၶဝ်ၶမ်ဝႆႉ ယွၼ်ႉၶွင်ႇသီႇသိုၵ်းမၢၼ်ႈ ဢဝ်မၢၵ်ႇပွႆႇသႂ်ႇၼၼ်ႉ ႁဵတ်းႁႂ်ႈၵူၼ်းဢွၵ်ႇၶၢဝ်းတၢင်း ၼႂ်းပိုၼ်ႉတီႈ လႄႈ ၵူၼ်းၶၢႆၶွင် ယူႇၸိူဝ်းႁိမ်းႁွမ်းၼၼ်ႉ လႆႈတၢႆၵႂႃႇၼႆယဝ်ႉ။ မိူၼ်ၼၼ်ၵူၺ်းၼင်ႇၵဝ်ႇ မိူဝ်ႈၼႂ်းဝၼ်းထီႉ 17 လိူၼ်တီႇသႅမ်ႇပႃႇၼၼ်ႉ ယွၼ်ႉၶိူင်ႈမိၼ် ၶွင်ႇသီႇသိုၵ်းမၢၼ်ႈႁႃႈလမ်း မႃးပွႆႇမၢၵ်ႇတီႈဝဵင်းၶိၼ်ႇဢူးၼၼ်ႉလႄႈ ႁဵတ်းႁႂ်ႈၵူၼ်းမိူင်း ၼႂ်းပိုၼ်ႉတီႈ လႆႈလူႉတၢႆ ဢမ်ႇယွမ်းၸဵတ်းၵေႃႉ ဝႃႈၼႆ။ ၼွၵ်ႈလိူဝ်သေၼၼ်ႉ ယွၼ်ႉၶွင်ႇသီႇသိုၵ်းမၢၼ်ႈ လႆႈဢဝ်ႁိူဝ်းမိၼ် လႄႈ ထူဝ်းသိုၵ်းၶဝ်ႈတိုၵ်းၼႂ်းပိုၼ်ႉတီႈ ဢၼ်တပ်ႉသိုၵ်းလုၵ်ႉၽိုၼ်ႉၶဝ်ၵုမ်းၵမ်ဝႆႉ ၼႂ်းတိူင်းၸႄႈၵႅင်းလႄႈ ဝဵင်းဝႅတ်ႉလႅတ်ႉၼၼ်ႉလႄႈ ႁဵတ်းႁႂ်ႈတုမ်ႉတိူဝ်ႉၵူၼ်းမိူင်း လႆႈလူႉတၢႆ မီးယူႇၵူႈဝၼ်းၼႆယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈပိုၼ်ၽႄႈဝႆႉ ၼႂ်းဝၼ်းထီႉ 19 12 လိူၼ် ပီ 2025 ၼႆၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ ဢၼ်ၼႆႉတႄႉ ပဵၼ်ၼႂ်းဝၼ်းထီႉ 10 ဢၼ်ၼႆႉၵေႃႈ ၽၢႆႇၶၢဝ်ႇ SSPP Info ၶဝ်တႅမ်ႈတၢင်ႇ ၼႂ်းဝၼ်းထီႉ 19 12 လိူၼ် ပီ 2025 ၶႃႈၼေႃႈ။ SSPP/SSA ၸတ်းႁဵတ်းပွႆးယၢတ်ႇၼမ်ႉ ၶူဝ်မႂ်ႇၵေႃႇတႅၼ်း လႄႈ သဵၼ်ႈတၢင်း ၼႂ်းၼႃႈတီႈ ၸႄႈဝဵင်းမၢႆ 24 ၵျွၵ်ႉမႄး။ လွင်ႈပိူၼ်ႈယွပ်းသိုၵ်းႁၢၼ်တီႈသီႇပေႃႉၼၼ်ႉ ပဵၼ်ၼႂ်းဝၼ်းထီႉ 17 ၶႃႈၼႃႈ။ မိူဝ်ႈၼႂ်းဝၼ်းထီႉ 19 ပူၼ်ႉၵႂႃႇ 2 ဝၼ်းၼႃႈ ပႆႇလႆႈႁၼ် SSPP တႅမ်ႈတၢင်ႇၶႃႈၼႃႈ။ SSPP Info ဝၼ်းထီႉ 19 12 လိူၼ် ၽူႈမီးပုၼ်ႈၽွၼ်း ၽၢႆႇတပ်ႉ ၽၢႆႇဢုပ်ႉပိူင်ႇ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ဢၼ်ပၵ်းသဝ်းတူင်ႉၼိုင်ဝႆႉ ၼႂ်းၼႃႈတီႈ ၸႄႈဝဵင်းမၢႆ 24 ၵျွၵ်ႉမႄး ၸႄႈတွၼ်ႈမၢႆ 7 ၼၼ်ႉ လႆႈဢွၼ်ႁူဝ်ၸတ်းႁဵတ်းပွႆးယၢတ်ႇၼမ်ႉ ၶူဝ်မႂ်ႇၵေႃႇတႅၼ်း လႄႈ သဵၼ်ႈတၢင်း သဵၼ်ႈတႃႈသၢႆတၢင်း တီႈၼႂ်းထုင်ႉပုင်ႇဝူဝ်း ၸႄႈဝဵင်းမၢႆ 24 ၵျွၵ်ႉမႄး ၸိုင်ႈတႆးပွတ်းႁွင်ႇၼၼ်ႉ ၼႆယူႇယဝ်ႉ။ မိူဝ်ႈၼႂ်းလိူၼ်တီႇသႅမ်ႇပႃႇ 28 ဝၼ်း ၶၢဝ်းယၢမ်းၵၢင်ၼႂ် 9 မူင်း တေႃႇထိုင်ၵၢင်ၼႂ် 11 မူင်း 30 မိၼိတ်ႉၼၼ်ႉ ၽူႈမီးပုၼ်ႈၽွၼ်း ၽၢႆႇတပ်ႉ ၽၢႆႇဢုပ်ႉပိူင်ႇ SSPP/SSA ၼႂ်းၼႃႈတီႈ ၸႄႈဝဵင်းမၢႆ 24 ဢွၼ်ႁူဝ်သေ ၸတ်းႁဵတ်းပွႆးယၢတ်ႇၼမ်ႉ ၶူဝ်မႂ်ႇၵေႃႇတႅၼ်း လႄႈ သဵၼ်ႈတၢင်းမႂ်ႇ တီႈၼႂ်းဢိူင်ႇၼွင်ၵႂၢင် ထုင်ႉပုင်ႇဝူဝ်း ၸႄႈဝဵင်းမၢႆ 24 ၸႄႈတွၼ်ႈၵျွၵ်ႉမႄး ၸႄႈတွၼ်ႈမၢႆ 7 ၸိုင်ႈတႆးပွတ်းႁွင်ႇသေ ၼႂ်းၼၼ်ႉ မီးၸဝ်ႈသင်ႇၶႃႇၸဵတ်းပႃး၊ ၽူႈမီးပုၼ်ႈၽွၼ်း ၽၢႆႇတပ်ႉၸဵတ်းၵေႃႉ၊ ၸုမ်းၵၢၼ်လုမ်းသီႇၵေႃႉ၊ ၸုမ်းလုၵ်ႈႁဵၼ်း 26 ၵေႃႉ၊ ပေႃႈမႄႈၵူၼ်းမိူင်း 67 ၵေႃႉ၊ ႁူမ်ႈတင်းသဵင်ႈ 131 ၵေႃႉ ၶိုၼ်ႈႁွတ်ႈယူႇယဝ်ႉ။ ၶူဝ်မႂ်ႇၵေႃႇတႅၼ်းၼၼ်ႉ မီးသၢမ်တွၼ်ႈ၊ တွၼ်ႈၼိုင်ႈ မီးၼႂ်းၵႄႈဝၢၼ်ႈၵုင်းယွင်ႇ ဝၢၼ်ႈလိူဝ်ႇ တၢင်းယၢဝ်းမီး 660 ထတ်း၊ တၢင်းၵႂၢင်ႈမီး 12 ထတ်း။ တွၼ်ႈသွင် မီးတီႈႁၢင်ဝၢၼ်ႈလိူဝ်ႇ ဢၼ်တေႃႇၸူးဝၢၼ်ႈၵုင်းမူင်ႇ တၢင်းယၢဝ်း 124 ထတ်း၊ တၢင်းၵႂၢင်ႈ 13 ထတ်း။ တွၼ်ႈသၢမ် မီးတီႈႁူဝ်ဝၢၼ်ႈ ဝၢၼ်ႈၵုင်းမူင်ႇ တေႃႇၸူးဝၢၼ်ႈလိူဝ်ႇ တၢင်းယၢဝ်းမီး 258 ထတ်း၊ တၢင်းၵႂၢင်ႈ 13 ထတ်း။ လိူဝ်သေၼၼ်ႉ ၼႂ်းၵႄႈသၢမ်ဝၢၼ်ႈၼၼ်ႉ မႄးပႃးသဵၼ်ႈတၢင်းတႃႇ 1 လၵ်းပၢႆလႄႈ တၢမ်တူဝ်ၽူႈၵွၼ်းတပ်ႉၵွင် 81 ဢၼ်ယူႇၽၢႆႇတႂ်ႈၵုမ်းၵမ် တပ်ႉၸုမ်း 612 တ တပ်ႉငဝ်ႈသိုၵ်း 969 ဢွၼ်ႁူဝ် ၵေႃႉသိုၵ်းၵေႃႉႁၢၼ် ၼႂ်းၼႃႈတီႈ ၸႄႈဝဵင်းမၢႆ 24 ႁႅင်းၵူၼ်း 40 ၵေႃႉသေ တႄႇၵေႃႇသၢင်ႈမႃး မိူဝ်ႈၼႂ်းလိူၼ်တီႇသႅမ်ႇပႃႇ 3 ဝၼ်း ယဝ်ႉတူဝ်ႈၵႂႃႇ မိူဝ်ႈၼႂ်းလိူၼ်တီႇသႅမ်ႇပႃႇ 17 ဝၼ်းၼၼ်ႉ ယူႇယဝ်ႉ။ ၼင်ႇႁိုဝ်ပေႃးတေပဵၼ်ၵၢၼ်ၵမ်ႉၸွႆႈ ပေႃႈမႄႈၵူၼ်းမိူင်းဢၼ်ၼိုင်ႈလႄႈသင် တွၼ်ႈတႃႇပေႃႈမႄႈၵူၼ်းမိူင်း တေႃႉတၢင်ႇမၢၵ်ႇၶဝ်ႈတဝ်ႈၼမ်ႉ ၵႂႃႇမႃးငၢႆႈၼၼ်ႉလႄႈသင် တွၼ်ႈတႃႇၼႂ်းၼႃႈတီႈဢုပ်ႉပိူင်ႇ ပေႃးတေႁုၼ်ႈမုၼ်းၶိုၼ်ႈယႂ်ႇမႃးၼၼ်ႉလႄႈသင် ဢိင်ၼိူဝ်ငဝ်းလၢႆးလွင်ႈၼိမ်သဝ်း ၼႂ်းၼႃႈတီႈဢုပ်ႉပိူင်ႇပၼ်သေၵေႃႈ ၵႃႈၼင်ႇပွင်ပဵၼ်လႆႈၼၼ်ႉ ယူႇတီႈပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA တေသိုပ်ႇၶတ်းၸႂ်ပူၵ်းပွင်ႁဵတ်းသၢင်ႈၵႂႃႇယူႇယဝ်ႉ။ ဢၼ်ၼႆႉၵေႃႈပဵၼ်လွင်ႈလီပုၼ်ႈတႃႇ ၼႂ်းမုၵ်ႉၸုမ်း SSPP ၶဝ်ႁဵတ်းပၼ်ၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈ SSPP ၶဝ်ႁဵတ်းပၼ်ၵေႃႈ လီယုၵ်ႉယွင်ႈယူႇၶႃႈၼႃႇ၊ လီယုၵ်ႉယွင်ႈယူႇ လီယုၵ်ႉယွင်ႈယူႇၶႃႈၼႃႇ။ ၵူၺ်းၵႃႈဝႃႈ ႁႂ်ႈမၼ်းလီတႄႉ လွင်ႈၵေႃႉသိုၵ်းၵေႃႉႁၢၼ်